လိူၼ် 5 မႂ်ႇ 4 ၶမ်ႈ ဢေႇပရႄႇ 1 ဝၼ်း 2025။ မိူဝ်ႈၼႆႉၼႆႉၵေႃႈ လႆႈႁူႉငိၼ်းဝႃႈ ၽႅၼ်ႇလိၼ်ဝႆထႅင်ႈ တီႈဝဵင်းတႃႈလိူဝ်ႇ ၶၢဝ်းယၢမ်းၵၢင်ၼႂ် 1 မူင်း 43 မိၼိတ်ႉလႄႈ ၵူၼ်းမိူင်းတင်းၼမ် ႁႃယူႇသဝ်းဢွင်ႈတီႈလွတ်ႈၽေး ဢွၵ်ႇမႃးယူႇၸွမ်းတႃႈၸွမ်းတၢင်း။ သိုဝ်ႇၶၢဝ်ႇ ပေႃႇပျူႇလႃႇၼိဝ်း တႅမ်ႈတၢင်ႇဝႆႉၼင်ႇၼႆ။ ဝၢႆးသေဢိင်ႇသၼ်ႇယဝ်ႉယဝ်ႉၼၼ်ႉ ၼႂ်းမိူင်းယၢင်း ဝဵင်းၵေႃႉၵရိတ်ႉ ဝၢၼ်ႈလၢၼ်ႇၽႃႇၼၼ်ႉ လႆႈႁၼ်ၼင်လိၼ်လူမ်ႇတူၵ်းဢၼ်ၼိုင်ႈ လႆႈႁၼ်ယဝ်ႉၵေႃႈ ပဵၼ်ဢၼ်လီၵူဝ်တႄႉတႄႉ။ ၸဝ်ႈသြႃႇ ဢသျိင်ႇဝႃႇယႃႇမိၼ်ႇတႃႉ မျွၵ်ႉဢူးသျႃႇတေႃႇ လူႇတၢၼ်းၸွႆႈထႅမ် ၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် ႁဵင်သႅၼ်တဵမ်တဵမ် ၼႆၵေႃႈ ၶႃႈတၵႃႇ ယွၼ်းသူးပၼ် ႁႂ်ႈၸဝ်ႈသြႃႇႁဝ်း ယူႇလီသုင်ဝၢၼ် ဢႃႇယုယၢဝ်းယိုၼ်း ဝၼ်းၶိုၼ်း ႁဵတ်းၵၢၼ်သႃႇသၼႃႇ ပီယၢဝ်းၶၢဝ်းႁိုင်ၵႂႃႇ မိူဝ်းၼႃႈသေၵမ်း။ မႃးထႅင်ႈ ၸဝ်ႈသြႃႇ မီးသိမၵုင်ႇယီႇ သြႃႇတေႃႇ ဢသျိင်ႇၵေႃးဝိတႃႉ ၼႆၵေႃႈ လူႇတၢၼ်းၸွႆႈထႅမ် ၵူၼ်းထူပ်းၽေးဢိင်ႇသၼ်ႇ ၼႂ်းမိူင်းႁူမ်ႈတုမ် 2000 သႅၼ်တဵမ်တဵမ် ႁွမ်မိုဝ်းဝႆႈသႃ ႁူမ်ၸူမ်းသႃႇထုၸွမ်း ၸဝ်ႈသြႃႇႁဝ်းၶႃႈ တႄႉတႄႉဝႃႈဝႃႈယူႇ။ ႁႂ်ႈၸဝ်ႈသြႃႇႁဝ်းၶႃႈ ယူႇလီသုင်ဝၢၼ် ပွင်ၵၢၼ်သႃႇသၼႃႇၵႂႃႇ ပီယၢဝ်းၶၢဝ်းႁိုင်သေၵမ်းၶႃႈ။ မီးမႃးထႅင်ႈ ၸဝ်ႈတႃႇၼ လူႇတၢၼ်းၸွႆႈထႅမ် ပႆႇတၶုၼ်ႇ လူႇတၢၼ်းၸွႆႈထႅမ် ၵူၼ်းထူပ်းၽေးဢိင်ႇသၼ်ႇ ၼႂ်းမိူင်းႁူမ်ႈတုမ် တူဝ်ငိုၼ်း 300 သႅၼ်တဵမ်တဵမ်လႄႈ ႁၢင်ႈႁႅၼ်းတႃႇတေလူႇတၢၼ်း 1500 ပုၼ်ႈတႃႇသိုဝ်ႉယႃႈယႃ ၶိူင်ႈၸႂ်ႉတိုဝ်း လွင်ႈၵိၼ်တၢင်းယႅမ်ႉ ၵူႈလွင်ႈလွင်ႈ။ ၼၢင်းသမီးမၢၼ်ႈ ၸူဝ်းမူဝ်းၵျီႇ တၢင်တူဝ်ၵႂႃႇႁူပ်ႉထူပ်း ၵူၼ်းထူပ်းၽေးဢိင်ႇသၼ်ႇသေ လၢတ်ႈၶေႃႈၵႂၢမ်းပၼ်ႁႅင်းၸႂ်လႄႈ ဢဝ်လွင်ႈၵိၼ်တၢင်းယႅမ်ႉ ၵူႈလွင်ႈလွင်ႈ ၸႃႇၵႃႉပၼ်ပႃး။ ဝၼ်းထီႉ 1 4 လိူၼ် 2025 ယၢမ်းၵၢင်ၼႂ် မွၵ်ႈ 1 မူင်းပၢႆပၢႆ ၽႆးမႆႈႁိူၼ်းယေး ၸဝ်ႈၶွင်ႁၢၼ်ႉၶၢႆသၢင်ႇၵၢၼ်း ၽၢႆႇဢွၵ်ႇၵၢတ်ႇပွၵ်ႉ 1 ဝဵင်းပၢင်လူင်သေ မီးၵူၼ်းလူႉတၢႆသၢမ်ၵေႃႉ ယိင်းသွင်လႄႈၸၢႆးၼိုင်ႈ လႆႈႁူႉၼႂ်းၶၢဝ်ႇ တႃႈၶီႈလဵၵ်းၼိဝ်း ဢေႇၵျႅၼ်ႇသီႇ တႅမ်ႈတၢင်ႇဝႆႉၼင်ႇၼႆ။ ႁိူၼ်းတိုၵ်းလူင်းၵူၼ်ႇၵႂႃႇသေ ၼႂ်းၵႃႈမုင်းႁေႃႁိူၼ်းပႅတ်ႇၵေႃႉတႄႉ ယွၵ်းယွႆး တိၼ်ႁၵ်းမိုဝ်းႁၵ်း မၢတ်ႇၸဵပ်းလူႉတၢႆၵႂႃႇမူတ်းသေတႃႉ ၼႂ်းၼၼ်ႉမီးဝႆႉဢၼ်ၵၢမ်ႇလီ လုၵ်ႈဢွၼ်ႇလႅင်ၵေႃႉၼိုင်ႈ တိုၵ်ႉႁႃၵိူတ်ႇလႆႈ 16 ဝၼ်းၵူၺ်း ဢမ်ႇမီးလွင်ႈမၢတ်ႇၸဵပ်း ဢမ်ႇမီးႁွႆးၸမ်ႉဢီႈသင်လႄႈ ၼႂ်းၵႄႈလွင်ႈလူႉလႅဝ် ၶၢဝ်းတၢင်း 24 ၸူဝ်ႈမူင်း ဢမ်ႇတၢႆသေလႄႈ လွတ်ႈဢွၵ်ႇဢသၢၵ်ႈမႃး။ ယၢမ်းလဵဝ် တမ်းၸႂ်တမ်းၶေႃး ဢဝ်လုၵ်ႈဢွၼ်ႇလႅင်ၼၼ်ႉ ၵႂႃႇသူင်ႇဝႆႉတီႈႁူင်းယႃယႃယဝ်ႉ။ ၽၢႆႇမေႃယႃၶဝ်တွပ်ႇဝႃႈ ၶႅမ်ႉလႅပ်ႈၵူႈလွင်ႈလွင်ႈ ၵူႈမဵဝ်းမဵဝ်းၼႆယူႇ။ လီဢီးလူလုၵ်ႈဢွၼ်ႇၼၼ်ႉတႄႉ ဢမ်ႇပႆႇႁူႉၸၵ်းၼႃႈပေႃႈၼႃႈမႄႈ ပေႃႈမႄႈလႆႈတၢႆၽၢတ်ႇယၢၼ်မၼ်းၵႂႃႇ။ ႁူင်းလိုဝ်ႈသဝ်း ၵရိၵ်ႈဝေႃး ဝဵင်းတႃႈလိူဝ်ႇ ၵူၼ်ႇသေ ၶမ်ဝႆႉမီးမႄႈပုမ်လူင်ၵေႃႉၼိုင်ႈ။ ၸုမ်းၸွႆႈထႅမ်ၵူႈတီႈတီႈ ဢွၼ်ၵၼ်ၶတ်းၸႂ်သႂ်ႇႁႅင်း ၸွႆႈဢွၵ်ႇလႆႈ ၼႂ်းၵႄႈလွင်ႈလူႉလႅဝ် ၶၢဝ်းတၢင်း 60 ၸူဝ်ႈမူင်း ၸွႆႈဢွၵ်ႇလႆႈလီလီငၢမ်းငၢမ်း ၶၢဝ်းယၢမ်းၵၢင်ၼႂ် 12 မူင်းပၢႆပၢႆ။ ၸဝ်ႈၶွင်ယေးငိုၼ်း ၵမ်ႇပေႃးၸႃႉလႄႈ ၵမ်ႇပေႃးၸႃႉၾွင်ႇတေးသျိၼ်း ၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇ ၼႂ်းမိူင်းႁူမ်ႈတုမ် 15 ပီႇလီႇယၼ်ႇ ႁႂ်ႈလႆႈလူႇလိူင်ႇလိူင်ႇ ၵိၼ်လိူင်ႇလိူင်ႇ ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၵေႃႉသေၵမ်း။ ၵူၼ်းတွႆႇမူၺ်း ၸေႃႉသျူႇဝႃႇပၢၼ်ႇၵေႃႈ ၸွႆႈထႅမ်ၵူၼ်းထူပ်းၽေး ၼႂ်းမိူင်းႁူမ်ႈတုမ် ပၢၵ်ႇသႅၼ် ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင်ၵႂႃႇ မိူဝ်းၼႃႈသေၵမ်း။ ၸုမ်းၸွႆႈထႅမ်တပ်ႉသိုၵ်းမိူင်းလႃႈဢူဝ်ႇ 33 ၵေႃႉ ႁွတ်ႈဝႆႉတီႈဝဵင်းၼေႇပျီႇတေႃႇ 31 ဝၼ်း 3 လိူၼ် 2025 တႃႈၶီႈလဵၵ်းၼိဝ်း ဢေႇၵျႅၼ်ႇသီႇ တႅမ်ႈတၢင်ႇဝႆႉ။ ၸၢႆးၸိူင်း ၼၢင်းၸိူင်းမၢၼ်ႈ ပီႇတီႇဢူးလႄႈ ဢိၼ်ႇတရႃႇၵျေႃႇသိၼ်ႇ တင်းမုင်းႁေႃႁိူၼ်းယေး လူႇတၢၼ်းဝႆႉတီႈ ၸဝ်ႈလူင်ၵျွင်းတေႃးယႃႉ 18 လၵ်း ပုၼ်ႈတႃႇၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် 120 သႅၼ်တဵမ်တဵမ်။ ငဝ်းတူင်ႉဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းၼႆႉ ပဵၼ်ငဝ်းတူင်ႉဢၼ်ပဵၼ်ၵူၼ်းမိူင်းလႆႈၶၢမ်ႇတၢမ်ႇ ဢိင်ႇသၼ်ႇၽႅၼ်ႇလိၼ်ဝႆႁႅင်း ႁိူၼ်းယေးလႆႈလူႉလႅဝ် လႆႈႁႃယူႇသဝ်းတီႈလွတ်ႈၽေးၶဵၼ် ၸွမ်းတႃႈၸွမ်းတၢင်းလူင် လႆႈႁၼ်ယဝ်ႉၼင်ႇၼႆၵေႃႈ ပဵၼ်ဢၼ်လီၶေႃးၶူမ်ၸွမ်းတႄႉတႄႉ ႁၼ်ယဝ်ႉၵေႃႈ ၸႂ်ဢမ်ႇလီသေဢိတ်း။ ဝီႇတီႇဢူဝ်ႇဢၼ်ၼႆႉတႄႉ မၼ်းၼၢင်းလၢတ်ႈဝႃႈ ၵူၼ်းမီးသၢႆၸႂ်ၼႂ်းၼၼ်ႉ တိုၵ်ႉမီးဝႆႉယူႇတင်းၼမ် ၵူၺ်းၵႃႈဝႃႈ ၵူၼ်းၸွႆႈထႅမ်သမ်ႉဢမ်ႇၵုမ်ႇ မီးၵူၼ်းလၢႆလၢႆၵူၺ်း ၶိူင်ႈၸႂ်ႉၶိူင်ႈထႅမ်သင်ၵေႃႈ ဢမ်ႇမီးၸွတ်ႇမီးၸေး ၵူၼ်းမႃးတူၺ်းတႄႉၵေႃႈၼမ်ယူႇ ၵူၼ်းၸွႆႈယိပ်းၸွႆႈၵမ်တႄႉသမ်ႉဢေႇ။ တူၺ်းၼႃႈတႃမၼ်းၼၢင်းၵေႃႈ ၼမ်ႉတႃတူၵ်းပေႃးဢမ်ႇထၢတ်ႇ မၢင်ၸိူဝ်းဢမ်ႇၶႂ်ႈၽၢတ်ႇၵေႃႈ ၵႃႈတေလႆႈယၢၼ်ၶၢၼ်ၸႂ်တႄႉတႄႉ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇ ၸိူဝ်းၸုမ်းၸွႆႈထႅမ်ၸိူဝ်းၼႆႉ ၶဝ်ဢွၼ်ၵၼ်ၶတ်းၸႂ်ၸွႆႈထႅမ်မေႃသွၼ်လႄႈလုၵ်ႈႁဵၼ်း ၸိူဝ်းဢၼ်ထူပ်းၽေးဢိင်ႇသၼ်ႇ လႆႈႁၼ်ယဝ်ႉၵေႃႈ ၸူမ်းၵေႃႈမီး ၶီၵေႃႈပႃး။ ၸူမ်းဢၼ်ၶဝ်လႆႈလွတ်ႈၽေးလွတ်ႈၶဵၼ် လႆႈလွတ်ႈသၢႆၸႂ်ဢႃႇယုၶဝ်မႃး။ ၶီတႄႉ ၶီယွၼ်ႉပိူဝ်ႈၶဝ်လႆႈထူပ်းၽေးဢိင်ႇသၼ်ႇ ၶမ်ဝႆႉယူႇ ဢမ်ႇႁူႉပဵၼ်ၵႃႈလၢႆၸူဝ်ႈမူင်း မုင်ႈမွင်းၵူၼ်းမႃးၸွႆႈထႅမ်ယူႇၶိူဝ်းၶိူဝ်း။ ဢေႃႈ ၽေးသၽႃႇဝလူင်ၼႆႉၵေႃႈ လီၵူဝ်လီၵၢၵ်ႇတႄႉတႄႉ။ ဢၼ်ပဵၼ်သႄႇလီႇ ၽီၽိဝ်ထူၺ်း ၸွႆႈထႅမ်လူႇတၢၼ်းၵူၼ်းထူပ်းၽေး ပွၵ်ႈဢွၼ်တၢင်းသုတ်း ပၢၵ်ႇသႅၼ်လႄႈ ၶိူင်ႈၵိၼ်တၢင်းယႅမ်ႉၵူႈလွင်ႈလွင်ႈ တၢင်တူဝ်မၼ်းၼၢင်းၵႂႃႇလၢတ်ႈၵႂၢမ်းပၼ်ႁႅင်း တီႈၵူၼ်းထူပ်းၽေး။ ပွၵ်ႈၵမ်းသွင်ၼႆႉၵေႃႈ မၼ်းၼၢင်းၸွႆႈထႅမ်လူႇတၢၼ်းထႅင်ႈ ၵႂႃႇၸွႆႈထႅမ်ထႅင်ႈ တီႈၸႄႈၵႅင်း ငိုၼ်းလႄႈ ၶိူင်ႈၵိၼ်တၢင်းယႅမ်ႉၵူႈပိူင်ပိူင် မိူၼ်ၼင်ႇ ၼမ်ႉသႅၼ်ႈသႂ် ၼမ်ႉၵတ်းလႄႈ ၶဝ်ႈမုၼ်းၶဝ်ႈပွင်း ၶိူင်ႈၸႂ်ႉၶိူင်ႈတိုဝ်း ၵူႈပိူင်ပိူင်။ ဝၼ်းဢိင်ႇသၼ်ႇႁႅင်း 28 3 လိူၼ် 2025 တီႈၸရုၼ်ႇၼႆႉၵေႃႈ ၼင်လိၼ်ငၢၵ်ႈၵႂႃႇငၢၵ်ႈမႃး ၼင်ႇဢၼ်ပီႈၼွင်ႉၶဝ်လႆႈႁၼ်ၼႆႉယဝ်ႉ။ လႆႈတူၺ်းလႆႈႁၼ်ယဝ်ႉၵေႃႈ ၶူၼ်တုမ်ႇၼိူဝ်ႉၽၢၼ်ႇပဵၼ်ၵမ်းပဵၼ်ၵမ်း။ ၼၢင်းသူႉရတီႇၸူဝ်ႇ တၢင်တူဝ်ၵႂႃႇၸွႆႈထႅမ် ၵူၼ်းထူပ်းၽေးဢိင်ႇသၼ်ႇ ၼႂ်းမိူင်းႁူမ်ႈတုမ် ငိုၼ်း 200,000 တဵမ်တဵမ်။ ဝဵင်းပျေႃႇၽွႆႇလႄႈ ဝဵင်းတႄးတေႃး ဝဵင်းဝၢၼ်ႈတိုၼ်းၶဝ် ထူပ်းၽေးဢိင်ႇသၼ်ႇ ၵူၼ်းလူႉတၢႆ 200 ႁိမ်းႁွမ်း မၢတ်ႇၸဵပ်း 80။ ၽူႈမီးပုၼ်ႈၽွၼ်းၸွႆႈထႅမ်ၶဝ် လၢတ်ႈမႃးၼင်ႇၼႆလႄႈ လႆႈႁူႉၸွမ်းယူႇ။ ၵမ်းလိုၼ်းသုတ်း ၶဝ်ၵဵပ်းၸရၢင်း ၵူၼ်းလူႉတၢႆလႄႈ မၢတ်ႇၸဵပ်းၵူၼ်းႁၢႆၵႂႃႇ တေႃႇထိုင်ဝၼ်းထီႉ 31 3 လိူၼ် 2025 တၢမ်းၶမ်ႈ 3 မူင်းတဵမ်တဵမ် ၵူၼ်းလူႉတၢႆတင်းသဵင်ႈ 3034 ၵေႃႉ၊ ၵူၼ်းမၢတ်ႇၸဵပ်း 3517 ၵေႃႉ၊ ၵူၼ်းဢၼ်ႁၢႆလၢႆဝႆႉ 498 ၵေႃႉ ၼႆၶႃႈဢေႃႈ။ ႁႂ်ႈၵူႈၵေႃႉဢွၼ်ၵၼ်လွတ်ႈၽေးၶဵၼ် တူဝ်ၸႂ်ၵတ်းယဵၼ်သေၵမ်း။ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉတင်းသဵင်ႈယူႇၶႃႈ။